မႂ်ႇသုင်ၶႃႈ ထူပ်းၵၼ်တင်းၶႃႈ ၵၢင်ႁၢဝ် လႄႈ မႂ်ႇၵေႃႈၶႃႈ မိူင်းမၢဝ်းသႂ် သၢင်ႇၵၢၼ်းငူဝ်ႉ တွၼ်ႈမၢႆ 2 ၼႆႉၶႃႈၼေႃႈ။ ၵမ်းၼႆႉ ၶႃႈလႄႈ ဢူၺ်းၵေႃႉၶႃႈ တေသိုပ်ႇဢုပ်ႇၶႆႈၼႄၵၼ်ၵႂႃႇ သၢင်ႇၵၢၼ်းငူဝ်ႉ တွၼ်ႈမၢႆ 2 ၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ ပေႃးႁဝ်းမႃးထွမ်ႇငိၼ်းတူၺ်း ၼႂ်းတွၼ်ႈမၢႆ 2 ၼႆႉၼႆၸိုင် တေလႆႈႁၼ်ဝႃႈ ၾၢင်ႁၢင်ႈဝၢၼ်ႈပဵၼ်ၸိူင်ႉႁိုဝ်လႄႈ ႁိမ်းႁွမ်းဝၢၼ်ႈၸိူဝ်းၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ဝႆႉ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ဝၢၼ်ႈၼႆႉသမ်ႉ မၼ်းပဵၼ်ဝၢၼ်ႈသင်ၶႃႈလႃႇၼႆၸိုင် မၼ်းပဵၼ်ဝၢၼ်ႈၼႃးလၢႆႇ လႆႈၸိုဝ်ႈဝႃႈ ဝၢၼ်ႈၼႃးလၢႆႇၼႆသေ ဝၢၼ်ႈၼႆႉသမ်ႉ ပဵၼ်ဝၢၼ်ႈသၢင်ႇၵၢၼ်းငူဝ်ႉ သၢင်ႇၵၢၼ်းငူဝ်ႉ ဢိင်ပိုင်ႈ ၸၢတ်ႈပၢၼ်ၽွၼ်းမၼ်းမႃးၵွၼ်ႇၼေႃႈ။ ဢေႃႈၶႃႈ လၢတ်ႈလႆႈၸိူင်ႉၼၼ်ယူႇ။ ၵမ်းၼႆႉ ဝၢၼ်ႈၼႆႉသမ်ႉ ပဵၼ်ၸိူင်ႉႁိုဝ်လႃႇၼႆၸိုင် မီးလွင်ႈသႃႇယႃႇ သႃႇယႃႇတွၼ်ႈတႃႇ ၸိူင်ႉႁိုဝ်လႃႇၼႆၸိုင် တွၼ်ႈတႃႇၵူၼ်းယူဝ်းယူဝ်းၶဝ် ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ဢၼ်ပႅၵ်ႇပိူင်ႈ ႁၼ်ပိူင်ပိူၼ်ႈဝႆႉ ႁၼ်လႆႈႁၼ်သုင်ဝႆႉၼၼ်ႉတႄႉၵေႃႈ ပဵၼ်ၵျွင်းမုၼ်ၸဝ်ႈၼၼ်ႉၶႃႈၼေႃႈ။ ၵျွင်းမုၼ်ၸဝ်ႈ ဢၼ်ၵူၼ်းႁဝ်း ၼပ်ႉယမ် ဝႆႈၵႃႈၶၼ်။ ၵမ်းၼႆႉ ၵျွင်းၼႆႉသမ်ႉ မီးၸိုဝ်ႈၸိူင်ႉႁိုဝ်ၶႃႈလႃႇၼႆၸိုင် ပဵၼ်ၸိုဝ်ႈဝႃႈ ၵျွင်းသွင်ၶေႃးသၢမ်ၸၢႆးၼႆၶႃႈ။ ၵျွင်းသွင်ၶေႃးသၢမ်ၸၢႆးၼႆၵေႃႈ ၵမ်းၼႆႉ ပဵၼ်ၸဝ်ႈသြႃႇ ဢၼ်လႆႈၸိုဝ်ႈဝႃႈ ဢူးၵေႃးလိင်ႇၼႆၶႃႈၼေႃႈ။ ၸဝ်ႈသြႃႇပႃးၼႆႉၵေႃႈ ပဵၼ်ၽူႈဢွၼ်ႁူဝ်တီႈၼႆႈဝႆႉ ပဵၼ်ၸဝ်ႈသြႃႇ ဢၼ်ၼင်ႈတီႈၵျွင်းၼႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈလူမ်းထွင်း တုင်း သဝ်တုင်းႁိမ်းၵျွင်းၼႆႉၼႆၸိုင် တုင်းၼႆႉၵေႃႈ တေလႆႈဝႃႈႁိုဝ် တူင်ႉဢႃႈတူင်ႉမႃးၼၼ်ႉၶႃႈၼေႃႈ။ မၼ်းပဵၼ်သဝ်တုင်းၼႆႉၵေႃႈ တူင်ႉဢႃႈတူင်ႉမႃး မိူၼ်ၼၵႃးၼႆၶႃႈဝႃႈ။ ၵေႃႈလၢတ်ႈၼႄဝႆႉ ၾၢင်ႁၢင်ႈမၼ်းၵေႃႈ ၶႂ်ႈလၢတ်ႈၼႄၾၢင်ႁၢင်ႈမၼ်း ၸိူင်ႉၼႆၶႃႈၼေႃႈ။ တူင်ႉဢႃႈ တူင်ႉဢႃႈတူင်ႉမႃး။ ၵမ်းၼႆႉ ပေႃးဝႃႈႁဝ်းၶိုၼ်ႈမႃးတူၺ်း ပႃႈလင်ဝၢၼ်ႈၸိူဝ်းၼႆႉၼႆၸိုင် ၸိူင်ႉၼင်ႇ ၼိူဝ်ၵုင်း ၼိူဝ်ၵွင်းၸိူဝ်းၼႆႉၵေႃႈ တေလႆႈႁၼ်ႁႆႈ လႆႈႁၼ်ႁႆႈ ပဵၼ်လႅၼ် ပဵၼ်လႅၼ် ၵပ်းသိုပ်ႇၵၼ် ၵပ်းသိုပ်ႇတၢမ်းၵၼ်ၵႂႃႇ။ ပေႃးတူၺ်းၵႂႃႇၼႆၵေႃႈ တေလႆႈဝႃႈ ပေႃးဝႃႈတူၺ်းၵႂႃႇၼႆၵေႃႈ သၢႆယႃႇတႃဝႆႉ ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ ပေႃးဝႃႈၵႄႈၵၢင်ႁႆႈ ၵႄႈၵၢင်ႁႆႈ ဝႃႈၸိူင်ႉၼႆၵေႃႈ ႁဝ်းတေလႆႈႁၼ်ပႃးထႅင်ႈ ထဵင်ၼႃးဢွၼ်ႇ ထဵင်ၼႃးဢွၼ်ႇ ဢၼ်ၵူၼ်းႁဝ်း ယူႇသဝ်းၼၼ်ႉ။ ၵမ်းၼႆႉ ပေႃးဝႃႈ ထိုင်ၶၢဝ်းၵိၼ်ယႅမ်ႉမႃးယဝ်ႉၼႆၸိုင် တေလႆႈႁၼ်ပႃးၵွၼ်းၾႆး ဝႃႈၸိူင်ႉၼႆၶႃႈ။ ၵွၼ်းၾႆးၼႆႉသမ်ႉ ပဵၼ်ၵွၼ်းၾႆးသင်ၶႃႈလႃႇၼႆၸိုင် ၸိူင်ႉၼင်ႇဝႃႈ ပေႃးဝႃႈမီးယုပ်ႈယပ်ႉၵေႃႈ ၸုတ်ႇယုပ်ႈယပ်ႉၶႃႈ၊ ၼၼ်ႉၵေႃႈ မီးမႂ်မႆႉႁႅင်ႈ ဝႃႈၸိူင်ႉၼႆၵေႃႈ ၸုတ်ႇမႂ်မႆႉႁႅင်ႈၶႃႈၼႆၵေႃႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းပႃႇထိူၼ်ႇ ဝႃႈၸိူင်ႉၼႆၵေႃႈ တေလႆႈႁၼ်တူၼ်ႈမႆႉ ဢၼ်ပႅၵ်ႇပိူင်ႈၵၼ် တင်းၼမ်တင်းလၢႆ ၸိူင်ႉၼင်ႇဝႃႈ မႆႉပဝ်းႁႃႉ မႆႉပူၵ်ႇႁႃႉ တေမီးမႆႉတင်းၼမ်တင်းလၢႆၵႂႃႇၼေႃႈ။ ၵမ်းၼႆႉ တူၼ်ႈမႆႉၸိူဝ်းၼႆႉၵေႃႈ ပဵၼ်တီႈသႃႇယႃႇ တီႈၵတ်းယဵၼ် တွၼ်ႈတႃႇ တူဝ်သတ်းၶဝ်ႁႃႉ တူဝ်ၼူၵ်ႉၶဝ်ၸိူဝ်းၼႆႉႁႃႉ ၼႆၵေႃႈ ပဵၼ်တီႈႁူမ်ႈပိုင်ႈဢိင် ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼၼ် ပေႃးဝႃႈသဵင်ၼူၵ်ႉ ဝႃႈၸိူင်ႉၼႆၼႆၵေႃႈ ႁဝ်းတေလႆႈငိၼ်းသဵင်ၼူၵ်ႉ တင်းၼမ်တင်းလၢႆ။ ၵမ်းၼႆႉ ပေႃးဝႃႈႁဝ်းတေမႃး ထၢႆႇၶႅပ်းႁၢင်ႈ ၵိုၵ်းၸွမ်းႁႃႉ ဝႃႈၸိူင်ႉၼႆ တေလႆႈႁၼ် ပေႃးဝႃႈတေၶိုၼ်းထုတ်ႇႁဵတ်းၶႅပ်းႁၢင်ႈသေ ဝႆႉၸွမ်းႁိူၼ်း ဝႃႈၸိူင်ႉၼႆၼႆၸိုင် ဢယွင်ႇမၼ်းသမ်ႉ မိူၼ်ၼမ်ႉသႅင်ၶဵဝ် ပွင်ႇဝႃႈၼႆ ပေႃးယၵ်ႉယဵမ်ႈမိူဝ်ႈလႂ်ၵေႃႈ ဢဝ်ဢွၼ်ႇၼႆႉ သၢင်ႈလၢင်ႉလူင်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ပွင်ႇဝႃႈၼႆ တၢင်းႁၢင်ႈလီမၼ်းၼႆႉ ႁၢင်ႈလီတႄႉတႄႉ ပေႃးဝႃႈဢၼ်ၼႆႉၵေႃႈ ဝႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၵူၼ်းၼႂ်းဝၢၼ်ႈၼႆႉၵေႃႈ ဝၼ်းယဝ်ႉဝၼ်းၵေႃႈ ပဵၼ်ၵူၺ်းၵုမ်ႇလႆႈမိူင်းၸွမ်းၼႃႈၵၢၼ် ၵၢၼ်ႁႃၵိၼ်လဵင်ႉတွင်ႉ ၸိူင်ႉၼႆၵူၺ်းၶႃႈၼေႃႈ။ မၼ်းမိူၼ်ၼၼ်လႄႈ တႃႇတေယၵ်ႉတူၺ်း ယဵမ်ႈတူၺ်း ပိူင်ၾၢင်ႁၢင်ႈဝၢၼ်ႈ တၢင်းႁၢင်ႈလီသၽႃႇဝၶွင်ဝၢၼ်ႈၶဝ်ၵေႃႈ ပၼ်ၶၢဝ်းယၢမ်းလႆႈၼၼ်ႉၶႃႈၼေႃႈ။ ၸိူင်ႉၼင်ႇ ပေႃးဝႃႈၶိုၼ်းတူၺ်းၶိုၼ်း သဵၼ်ႈတၢင်းလတ်းၶဝ်ႈဝၢၼ်ႈ လတ်းၶဝ်ႈၵိဝ်ႇၵၢင်ဝၢၼ်ႈ ၸိူင်ႉၼႆၵေႃႈ တေလႆႈႁၼ်ပဵၼ်ဢုပ်ႉ ပဵၼ်လုၵ်ႈပဵၼ်လၵ်း ၸိူင်ႉၼႆၵၼ်ၼေႃႈ။ ၵွပ်ႈပိူဝ်ႈသင်ၶႃႈလႃႇၼႆ ပဵၼ်ၵွပ်ႈပိူဝ်ႈ ၵူၼ်းဝႃႈ ၵႂၢႆးဝႃႈ ၸိူင်ႉၼႆၵူၺ်းၼႃႇ ၵမ်ႈၼမ် လႆႈတူင်ႉၼိုင် ၸွမ်းၸိူဝ်းဝၢၼ်ႈၼၼ်ႉၶႃႈၼေႃႈ။ ၶႃႈ ပေႃးဝႃႈႁဝ်းမႃးထွမ်ႇတူၺ်းၼႆၵေႃႈ ၼႂ်းတွၼ်ႈသွင်ၼႆႉ ႁဝ်းတေလႆႈႁၼ်ဝႆႉ ငိၼ်းဝႆႉ ၼင်ႇ လႆႈၵူၺ်း။ သိုပ်ႇသေၼႆႉ ပႂ်ႉယိၼ်းထွမ်ႇတူၺ်း တွၼ်ႈမၢႆ 3 ၼႂ်းဝီႇတီႇဢူဝ်ႇႁဝ်းၶႃႈ တၢင်းၼႃႈၼႆႉၶႃႈၼေႃႈ။